မိူဝ်ႈပၢၼ်ပဵၼ်လုၵ်ႈဢွၼ်ႇႁဵၼ်းလိၵ်ႈတႆးၸၼ်ႉသွင်ၼၼ်ႉ လႆႈၸႂ်ဢပုမ်ႇသွၼ်ၸႂ်ဢွၼ်ႇႁူဝ်ၼိုင်ႈ ဢၼ်မီးၸိုဝ်ႈဝႃႈ ၵႆႇဢူယႃႉၶိူဝ်း။ မီးၸိူင်ႉၼင်ႇၼႆၶႃႈဢေႃႈ။ မီးၶွၵ်ႈလဝ်ႈၵႆႇလူင် တီႈဝၢၼ်ႈဝၢၼ်ႈၼိုင်ႈ သမ်ႉမီးၵႆႇပေႃႈဢူလႄႈ ၵႆႇပေႃႈတႆး ၵႆႇၸေႈၶႃႈ ဢုပ်ႇၵွၼ်းဝႆႉတင်းသဵင်ႈၶႃႈ။ ၵႆႇဢူတင်းၵႆႇၸေႈၼၼ်ႉသမ်ႉ မီးလွင်ႈပႅၵ်ႇပိူင်ႈၵၼ်ဝႆႉယူႇလၢႆလၢႆလွင်ႈၶႃႈ။ ၼႂ်းၵႃႈလၢႆလၢႆလွင်ႈၼၼ်ႉၼႆ ၵႆႇဢူၼၼ်ႉ တူဝ်မၼ်းယႂ်ႇ တူဝ်မၼ်းထူဝ်ႉ တိၼ်ၵေႃႈပုၵ်း ၶွၼ်ၵေႃႈၼႃ ၼႃႈမွင်ႉ သဵင်ၶၼ်မၼ်းၵေႃႈဝၢၼ်ၼႆၶႃႈဢေႃႈ။ ၵႆႇၸေႈၼၼ်ႉသမ်ႉ တူဝ်လဝ်းၶူၼ်လိူမ်ႈ ႁၢင်မွင်ႉ ၼႃႈၵီႈ သဵင်ဝၢၼ်ယူႇတႃႇသေႇၼႆၶႃႈ။ ယွၼ်ႉၵႆႇၸေႈၼၼ်ႉ လီႁၵ်ႉလီပႅင်းၼႃႇၶႃႈလႄႈၼႆ ၸဝ်ႈႁိူၼ်းၸင်ႇၵႆႉႁွပ်ႇဢုမ်ႈ ၵႆႉလဵင်ႉတၢင်းၵိၼ်လီတၢင်းၵိၼ်ဝၢၼ် ၵႆႉဢၢပ်ႇၼမ်ႉ မႄးတႅင်ၶူၼ်ႁၢင်ႈၶိူင်ႈပၼ်ယူႇတႃႇသေႇၼႆၶႃႈဢေႃႈ။ ၵႆႇဢူသမ်ႉ ယွၼ်ႉဢမ်ႇလႆႈႁပ်ႉသုၼ်ႇလီတီႈၸဝ်ႈႁိူၼ်း မိူၼ်ၸိူင်ႉၼင်ႇၼၼ်လႄႈၼႆ ၸင်ႇပႅင်းၸင်းၸဵပ်းၸႂ်သေၵႄႈ ႁႄႉတႃႇၼိူဝ်ၵႆႇၸေႈၼၼ်ႉၼႆၶႃႈဝႃႈ။ ၼႆသေလႄႈ ၸင်ႇဝူၼ်ႉႁႃလွၵ်းလၢႆး ဢၼ်ၶႃႈႁႅမ်ၵွႆပႅတ်ႈၵႆႇၸေႈၼႆႉၼႆၶႃႈဢေႃႈ။ လွၵ်းလၢႆးမၼ်းၵႆႇဢူတႄႉ ၵႂႃႇႁႃႁဵတ်းပဵၼ်ဢူၺ်းၵေႃႉဢူၺ်းလီၵၼ်တင်းႁဵၼ်းၶႃႈ မႅဝ်းထိူၼ်ႇၼၼ်ႉၶႃႈၼႃႇၼေႃႈ ဢၼ်ပဵၼ်ၽူႈၶဵၼ်လူင်ၵႆႇၶဝ်ၼၼ်ႉၼႆၶႃႈဢေႃႈ။ ႁဵတ်းၼႆယဝ်ႉလႄႈ ၵႆႇဢူလႆႈလၵ်ႉလွမ်ၵႂႃႇလူင်းလၢႆးမိုဝ်းၸွမ်းႁဵၼ်းဝႃႈ ပေႃးပီႈႁဵၼ်းႁဝ်းမႃးထိုင်တီႈလဝ်ႈၵႆႇႁဝ်းယဝ်ႉၼႆ ၵဝ်ၶႃႈတေၵေႃႉၽုၺ်ႇပၼ်ၽၵ်းတူပၼ်သေ ႁႂ်ႈပီႈႁဵၼ်းႁဝ်း ဝႅၼ်ၶူပ်းၵိၼ်ၼိူဝ်ႉၵႆႇၸေႈၼၼ်ႉသေၵမ်းၶႃႈလႃႈ ၼႆၶႃႈဝႃႈ။ ၵူၺ်းၵႃႈ ႁႂ်ႈပွႆႇပၼ်သၢႆၸႂ်ၵဝ်ၶႃႈလႄႈ ၽုင်ၵႆႇႁဝ်းတင်းလဝ်ႈတင်းသဵင်ႈသေၵမ်းၼႆၶႃႈ။ လႆႈယွၼ်းဝႆႉၸိူင်ႉၼင်ႇၼႆၶႃႈ။ ယဝ်ႉၵေႃႈ ပၼ်ၵတိမၼ်ႈၵႅၼ်ႇၵၼ်ဝႆႉယူႇၼႆၶႃႈ။ ပေႃးဝႃႈႁဵၼ်းၼၼ်ႉ လႆႈလၢတ်ႈၶဝ်ႈၶွၵ်ႈၵႆႇၵႂႃႇယဝ်ႉတႄႉၼႆ ၸိူင်ႉၼၼ်ၶႃႈ။ မၼ်းၺွပ်းၵိၼ်ၶူပ်းၵိၼ်ၵႆႇသေယဝ်ႉ ၵူၺ်းဢမ်ႇၵႃးၼႆၶႃႈဝႃႈ ၵႆႇဢၼ်ယူႇဝႆႉၽၢႆႇၼႃႈမၼ်းၼၼ်ႉတင်းသဵင်ႈၵေႃႈ လေႃႈၶူပ်းၵိၼ်တူဝ်ၼိုင်ႈယဝ်ႉတူဝ်ၼိုင်ႈ ဢမ်ႇၵိုတ်းဢမ်ႇယင်ႉၼႆၶႃႈ။ ယၢမ်းၼၼ်ႉ ၵႆႇဢူႁၼ်ငဝ်းလၢႆးယဝ်ႉ တူၵ်းၸႂ်သေ ၼႅတ်ႈမႃးလၢတ်ႈႁၢမ်ႈဝႃႈ ယွၼ်ႉသင်ပီႈႁဵၼ်းႁဝ်းႁဵတ်းၸိူင်ႉၼၼ်ၶႃႈလႃႇ၊ ဢမ်ႇတွင်းၶေႃႈၵိၼ်ၵႅၼ်ႇၵၼ်ယဝ်ႉၶႃႈႁႃႉ ၼႆၶႃႈ။ ၵမ်းၼႆႉ ႁဵၼ်းၵေႃႈ ၶႂ်ႈၶူဝ်သဵင်လင်လင်သေၵေႃႈ ၶိုၼ်းတွပ်ႇဝႃႈ မဵဝ်းႁဵၼ်းႁဝ်းၼႆႉ ဢမ်ႇႁူႉၵတိသဵတ်ႈၸႃႇ ဢမ်ႇႁူႉလွင်ႈၵိၼ်ၵႅၼ်ႇသင် ႁူႉလွင်ႈလူဝ်ႇလႆႈၵိၼ်ၵႆႇၵူၺ်းဢိူဝ်ႈ ၼႆၶႃႈ။ ယဝ်ႉၵေႃႈ ပိၼ်ႇဝႅၼ်ၶူပ်းၵၢပ်ႈပၼ်ၵႆႇဢူၼၼ်ႉၵမ်းလဵဝ်ၼႆၶႃႈ။ ၵွပ်ႈၼၼ်လႄႈ လွင်ႈဢၼ်တေလႆႈၼႅင်ၸႂ်တူၵ်းသုမ်းဝႆးလိုၼ်းၼၼ်ႉ ယႃႇပၼ်ႁႂ်ႈပဵၼ်ယွၼ်ႉၸဝ်ႈၵဝ်ႇသေၵမ်းၼႆၶႃႈ။ ဢေႃႈၶႃႈ ယႃႉၶိူဝ်းဢမ်ႇပၼ်လီ မၢႆ 2 ၼႆႉၵေႃႈ ၸဝ်ႈၶူးသီရိထမ်ႇမ ဝတ်ႉၽႃႉဝဵင်းဢိၼ်း တႅမ်ႈဝႆႉၶႃႈဢေႃႈ။ လႄႈၶႃႈၵေႃႈ ယုမ်ႇယမ်ဝႃႈ သူၸဝ်ႈၽူႈထွမ်ႇငိၼ်းမၼ်း တေလႆႈပိုၼ်ႉႁူႉပၢႆးႁၼ် ဢမ်ႇၼမ်ၵေႃႈ ၵႄႇၵႂႃႇၼႂ်းဢပုမ်ႇဢၼ်ၼႆႉယူႇ တႄႉတႄႉဝႃႈဝႃႈယူႇၶႃႈဢေႃႈ။